ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈ ၼႂ်းဝၼ်းထီႉ 5 လိူၼ်ထူၼ်ႈ 6 ၶႃႈ 2026 ၶႃႈ။ ဝၼ်းမိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇ သွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၽေးၶဵၼ်လူင် ယႃႈမဝ်းၵမ် တေလႆႈဝႃႈ ၸမ်တူဝ်မႃးလွႆးလွႆး။ မိူင်းၸိုင်ႈထႆးၵေႃႈ ယၢမ်းလဵဝ် တေလႆႈဝႃႈ ၵူၼ်းၵိၼ်ၸႂ်ႉတိုဝ်း ၼမ်မႃးတႄႉတႄႉၶႃႈ။ ႁူဝ်ၶေႃႈၶၢဝ်ႇထီႉသွင် လွင်ႈဝႃႉၼုင်ႈၶူဝ်းတႆး တႆးၼုင်ႈၶူဝ်းဝႃႉ ၶူဝ်းၶဵဝ်ဝၢၼ်ႈႁႆး ဝၼ်းမိူဝ်ႈၼႆႉၶႃႈ ပီႈၼွင်ႉၶႃႈ။ ဢဝ်လႃႈ ပီႈၼွင်ႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ႁဝ်းၶႃႈမႃးတူၺ်း ၽေးၶဵၼ်လူင် ယႃႈမဝ်းၵမ် ၸမ်တူဝ်မႃးလွႆးလွႆး ဝႃႈတေပဵၼ်မိူင်းသၼ်လွႆၸိုင်ႈတႆး သဵင်ႈၵႃႈႁွတ်ႈမႃးထိုင်တီႈမိူင်းၸိုင်ႈထႆး ဝၼ်းမိူဝ်ႈၼႆႉ လီၵူဝ်တႄႉတႄႉၶႃႈ ပီႈၼွင်ႉၶႃႈ။ ယၢမ်းလဵဝ် ႁဝ်းၶႃႈတေလႆႈႁၼ်ဝႃႈ ပိူၼ်ႈမီးလွင်ႈသွၵ်ႈႁႃ ၽဵဝ်ႈမူၺ်ႉ တႃႇတေၽဵဝ်ႈမူၺ်ႉပႅတ်ႈ ယႃႈမဝ်းၵမ်ၼႆလႄႈ မီးလွင်ႈၵူတ်ႇထတ်း ၸႅတ်ႈထၢမ် ဝႃႈတေပဵၼ်ၵူၼ်းႁဵတ်းၵၢၼ် ၶႃႈႁၢပ်ႇၵၢၼ်ၶုၼ် ၸႃႉၵႂႃႇၸိူဝ်းၼႆႉ ပိူၼ်ႈၵေႃႈမီးလွင်ႈ ၸႅတ်ႈတူၺ်း ၵူၼ်းၵိၼ်ယႃႈမဝ်းၵမ် ၵူၼ်းႁဵတ်းၵၢၼ် ၶႃႈႁၢပ်ႇၵၢၼ်ၶုၼ် ၼႂ်းလုမ်းၵေႃႈလီ မိူၼ်ၼင်ႇ လုင်းၵၢင်ႉ လုင်းၵေႇ လုင်းႁဵင် ၵမ်ႈၼၼ်း ၽူႈယႂ်ႇဝၢၼ်ႈ ၸိူဝ်းၼႆႉၵေႃႈပႃး သွၵ်ႈတဝ်လႄႈ ၸႅတ်ႈတူၺ်းယဵဝ်ႈၶဝ် ၸွင်ႇမီးၵူၼ်းသုတ်ႇသမ်းၵိၼ်ယႃႈမဝ်းၵမ်။ လိူဝ်သေၼၼ်ႉဢမ်ႇၵႃး ၸွမ်းႁူင်းႁဵၼ်း ပိူၼ်ႈၵေႃႈၸႅတ်ႈထႅင်ႈၶႃႈ ပီႈၼွင်ႉၶႃႈ။ တီႈႁူင်းႁဵၼ်း ၵူၼ်းမွၵ်ႈ 100 ၵေႃႉ လုၵ်ႈဢွၼ်ႇ ဢႃႇယု 12 ထိုင် 18 ပီ တူတ်ႇတူၺ်း 100 ၵေႃႉ ၺႃး 30 ၵေႃႉၶႃႈ ပီႈၼွင်ႉၶႃႈ။ လီၵူဝ်တႄႉတႄႉ တေႃႈၼင်ႇလုၵ်ႈဢွၼ်ႇၵူၺ်း ယင်းသူႇသမ်းၵိၼ်ယႃႈမဝ်းၵမ် ၵူၼ်းလူင်ၶႃႈလူး ၸွင်ႇသမ်ႉၵိၼ်ႁႃႉ။ ၵွပ်ႈၼၼ် ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၽေးၶဵၼ်လူင် ယႃႈမဝ်းၵမ် ၸမ်တူဝ်မႃးလွႆးလွႆးယဝ်ႉၶႃႈ ပီႈၼွင်ႉၶႃႈ။ ၵူၼ်းႁဵတ်းဢမ်ႇလႆႈၵိၼ် ၵူၼ်းၵိၼ်ၵေႃႈဢမ်ႇလႆႈႁဵတ်းၶႃႈ ပီႈၼွင်ႉၶႃႈ။ ၵူၼ်းႁဵတ်းတႄႉ ပိူၼ်ႈဢမ်ႇၵိၼ် ယွၼ်ႉပိူၼ်ႈႁႃပၢႆးမၢၵ်ႈမီး လႄႈ ပိူၼ်ႈတေယႃႉပႅတ်ႈၵူၼ်းၼၼ်ႉ တႃႇတေႁဵတ်း တႃႇဝၢၼ်ႈတႃႇမိူင်း ပေႃးၵိၼ်ယဝ်ႉၵေႃႈ ပဵၼ်ၵူၼ်းမိူၵ်ႈၵူၼ်းလိူင်ႇ လႄႈ လိူင်ႇၸိူင်ႉၵႂႃႇၸိူင်ႉၼၼ် ႁၼ်ယဝ်ႉၵေႃႈ လီတူၵ်းၸႂ်တႄႉတႄႉၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ တီႈမိူင်းၸိုင်ႈထႆး ၼႂ်းႁူင်းႁဵၼ်းတီႈၼိုင်ႈ ၸႅတ်ႈတူၺ်းမွၵ်ႈ 100 ၵေႃႉ ၵူၼ်းၵိၼ်မၼ်းၺႃးယူႇမွၵ်ႈ 30 ၵေႃႉၶႃႈ ပီႈၼွင်ႉၶႃႈ။ လီၵူဝ်တႄႉတႄႉၶႃႈ ၽေးၸမ်တူဝ် ယႃႈမဝ်းၵမ် ဝၼ်းမိူဝ်ႈၼႆႉ သင်ၽႂ်လႆႈၵဵဝ်ႇၶွင်ႈ ၸၢင်ႈတေပဵၼ်ၵူၼ်းယွၵ်းၵူၼ်းယႅၵ်း ၵူၼ်းပႅတ်ႈလၢႆၵႂႃႇ။ ၽၢင်ထိုင်ပီႈၼွင်ႉႁဝ်းၶႃႈ ၸႃႉၶႂ်ႈပဵၼ်ၵူၼ်းလီ ၵေႃႈယႃႇပေၵႂႃႇသုၵ်ႉယုင်ႈၸွမ်း ၽေးၶဵၼ်လူင် ယႃႈမဝ်းၵမ်ၶႃႈ။ သင်ၽႂ်ၶႂ်ႈၵိၼ်ၶႂ်ႈၸၢမ်း ၶႂ်ႈမိူၼ်ပိူၼ်ႈၵေႃႈ ဢမ်ႇၸၢင်ႈဝႃႈၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ဝႃႇသၼႃႇၽႂ် ဝႃႇသၼႃႇမၼ်း ၵျိူၵ်ႈၽႂ်ၵျိူၵ်ႈမၼ်း မၵ်ႉၽႂ်မၵ်ႉမၼ်းၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉၵေႃႈ တေလႆႈဝႃႈ ၽေးၸမ်တူဝ် ၸမ်မႃးလွႆးလွႆးၶႃႈ။ မိူင်းၸိုင်ႈထႆးၵေႃႈ ဢမ်ႇလွတ်ႈလႆႈၶႃႈ။ သင်ႁဝ်းၶႃႈ ၵျိူၵ်ႈသူႇသမ်းၵိၼ်ယႃႈမဝ်းၵမ် ၸၢင်ႈတေထုၵ်ႇပိူၼ်ႈတီႉၺွပ်းၵႂႃႇ ၵုမ်းၶင်ဝႆႉၼႂ်းၶွၵ်ႈၶႃႈ ပီႈၼွင်ႉၶႃႈ။ ၼႆႉၵေႃႈ ပဵၼ်ၽေးၶဵၼ်လူင် ယႃႈမဝ်းၵမ် ဢၼ်ၸမ်ႁူၸမ်တႃ ၸမ်ႁဝ်းမႃးလွႆးလွႆးၶႃႈ။ ၽႂ်မီးလုၵ်ႈလၢင်းလႄႈ မီးလုၵ်ႈလၢၼ် ၵေႃႈထုၵ်ႇလီလႆႈတူၺ်းထိုင်ႁႂ်ႈလီလီၶႃႈ။ ယွၼ်ႉဝႃႈ ၽေးၶဵၼ်လူင် ယႃႈမဝ်းၵမ်ၼၼ်ႉ လီၵူဝ်တႄႉတႄႉၶႃႈ ပီႈၼွင်ႉၶႃႈ။ ၼႆႉၵေႃႈ ပဵၼ်ငဝ်းလၢႆးတီႈမိူင်းၸိုင်ႈထႆး ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ၸင်ႇၼႆ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်။ မိူဝ်ႈသိုၼ်းမိူဝ်ႈဝႃး မႃးထိုင်မိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ဝႃႉၼုင်ႈၶူဝ်းတႆး ႁဝ်းၶႃႈတေလႆႈႁၼ်ဝႃႈ မီးၵူၼ်းသိုၵ်းၶူဝ်းၶဵဝ် သိုၵ်းတႆး SSPP သႂ်ႇတႃႇသိၵ်ႉမိၵ်ႈမၢႆ တပ်ႉသိုၵ်းတႆး SSPP တၢင်းလင်သမ်ႉမီးဝႆႉ သိူဝ်ႈၶူဝ်းဝႃႉ ၼၼ်ႉပွင်ႇဝႃႈ ဝႃႉသႂ်ႇၶူဝ်းတႆး။ ၵွပ်ႈၼႆ လွင်ႈၼႆႉ ပိူၼ်ႈတေဢဝ်တႃႇသိၵ်ႉမိၵ်ႈမၢႆ SSPP တပ်ႉသိုၵ်းတႆးႁဝ်းၶႃႈ ႁႃၵိၼ် ၵေႃႈပဵၼ်လႆႈၶႃႈ။ ယွၼ်ႉဝႃႈ ပိူၼ်ႈတေႁၼ်ဝႃႈ ပဵၼ်တပ်ႉသိုၵ်းတႆး သၢႆတပ်ႉသိုၵ်းမိၵ်ႈမၢႆ SSPP ၵူၺ်း ဢမ်ႇၸႂ်ႈသိုၵ်းတႆးၶႃႈ ပီႈၼွင်ႉၶႃႈ၊ ပဵၼ်သိုၵ်းပီႈၼွင်ႉဝႃႉပၢင်သၢင်း သၢႆတပ်ႉသိုၵ်းမိၵ်ႈမၢႆ SSPP သိူဝ်ႈၶူဝ်းၶဵဝ် တပ်ႉသိုၵ်းတႆးႁဝ်း ၵူၺ်း တၢင်းလင်သမ်ႉမီးဝႆႉ သိူဝ်ႈၶူဝ်းဝႃႉ ပွင်ႇဝႃႈ မီးသိူဝ်ႈၶူဝ်းသွင်ၸုမ်ႇ သႂ်ႇသိူဝ်ႈၶူဝ်းဝႃႉ သႂ်ႇသိူဝ်ႈၶူဝ်းတႆး ဢဝ်ဝႆႉ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ် လွင်ႈၼႆႉၶႃႈ။ ယၢမ်းလဵဝ် ၼႂ်းပိုၼ်ႉတီႈ မိူၼ်ၼင်ႇ ၼႃႈတီႈၵုမ်းၵမ် တပ်ႉသိုၵ်းတႆးႁဝ်းၶႃႈ SSPP ယွၼ်ႉဝႃႈ ယူႇၸွမ်းၵၼ်တင်းပီႈၼွင်ႉဝႃႉ ဝူၼ်ႉဝႃႈ ပေႃးပီႈၼွင်ႉဝႃႉ ၶႂ်ႈၶဝ်ႈမႃး ၼႂ်းၼႃႈတီႈၵုမ်းၵမ် ပီႈၼွင်ႉတႆး ၶႂ်ႈၵႂႃႇမႃးငၢႆႈလူမ်ၸႂ် ႁႂ်ႈပိူၼ်ႈႁၼ်ဝႃႈ ပဵၼ်သိုၵ်းတႆး ၵေႃႈ သၢႆတပ်ႉသိုၵ်းမိၵ်ႈမၢႆ SSPP ပေႃးၶဝ်ၵႂႃႇၶိုၼ်းတီႈယူႇၶဝ် ၵေႃႈ သႂ်ႇသိူဝ်ႈၶူဝ်းဝႃႉ ႁဵတ်းၼႆဢဝ်ဝႆႉ။ ဢၼ်ၼႆႉ ပဵၼ်လွၵ်းလၢႆးလွၵ်းလဵင်း ၶွင်ပီႈၼွင်ႉဝႃႉၶဝ် ၸႂ်ႉတိုဝ်းၵၼ် ႁၼ်ယဝ်ႉ ပဵၼ်ၸိူင်ႉႁိုဝ်ၽွင်ႈၶႃႈ ပီႈၼွင်ႉၶႃႈ။ တီႈပိူၼ်ႈဢဝ် တပ်ႉသိုၵ်းမိၵ်ႈမၢႆ SSPP ႁဝ်းၶႃႈ ႁႃၵိၼ် ဢဝ်တပ်ႉသိုၵ်းမိၵ်ႈမၢႆ တပ်ႉသိုၵ်းတႆးသေလႄႈ လႄႇၶႃႈ ပီႈၼွင်ႉၶႃႈ၊ ၵႂႃႇတၢင်းတႂ်ႈမႃးတၢင်းၼိူဝ် ၵႂႃႇတၢင်းတူၵ်းမႃးတၢင်းဢွၵ်ႇ ယွၵ်ႇလႅၼ်ပီႈၼွင်ႉတႆးႁဝ်းၶႃႈ။ ဢၼ်ႁဝ်းၶႃႈလႆႈႁၼ်ယူႇယၢမ်းလဵဝ် ဢမ်ႇႁူႉဝႃႈပဵၼ်သိုၵ်းတႆးႁႃႉ ဢမ်ႇႁူႉဝႃႈပဵၼ်သိုၵ်းဝႃႉ ယွၼ်ႉဝႃႈပိူၼ်ႈမီးသိူဝ်ႈၶူဝ်းသွင်ၸုမ်ႇ သႂ်ႇသိူဝ်ႈၶူဝ်းတႆးပဵၼ်တႆး သႂ်ႇသိူဝ်ႈၶူဝ်းဝႃႉၵေႃႈပဵၼ်ဝႃႉ တႃႇတေယႃႉတဝ်ဢဝ်မိူင်းတႆးႁဝ်းၶႃႈၵႂႃႇ တိၵ်းတိၵ်းၼၼ်ႉ ပိူၼ်ႈႁဵတ်းလၢႆးၼႆႉၶႃႈ။ ဝၼ်းမိူဝ်ႈၼႆႉ ထုၵ်ႇလီလႆႈၾၢင်ႉၵၼ်တႄႉတႄႉ။ ဝၼ်းမိူဝ်ႈၼႆႉ ၶူဝ်းၶဵဝ်လႄႈလၢႆး ပိူင်ႈၵၼ်ဝႆႉၶႃႈ ပီႈၼွင်ႉၶႃႈ။ ၶူဝ်းလၢႆးတႄႉၵေႃႈ ပိူၼ်ႈဢမ်ႇဢဝ်ၵႂႃႇသႂ်ႇ။ ထၢမ်ဝႃႈ ၼႃႈတီႈၵုမ်းၵမ် ပီႈၼွင်ႉဝႃႉ လႄႈတင်းတပ်ႉသိုၵ်းၶူဝ်းလၢႆး ၸွင်ႇမီးႁႃႉ၊ မီးမိူၼ်ၵၼ်ၶႃႈ ပီႈၼွင်ႉၶႃႈ။ ၸွမ်းလႅၼ်လိၼ်မိူင်းၸိုင်ႈထႆး လႄႈ မိူင်းတႆးၶႃႈ မိူၼ်ၼင်ႇ ၵွင်းမုင်ႈမိူင်း လႄႈ ထႅင်ႈလၢႆဢွင်ႈတီႈ မိူင်းသၼွႆ ၸိုင်ႈတႆးပွတ်းဢွၵ်ႇၶူင်း မိူင်းသၢတ်ႇ မိူင်းတူၼ် ႁူၺ်ႈဢေႃႈ ၼႃးၵွင်းမူး ပုင်ႇပႃႇၶႅမ် ၸိူဝ်းၼႆႉ။ ၵူၺ်း သိုၵ်းဝႃႉ ဢမ်ႇသႂ်ႇသိူဝ်ႈၶူဝ်းလၢႆး လႄႈ ဢမ်ႇသႂ်ႇသိူဝ်ႈၶူဝ်းတႆးၶႃႈ ၵေႃႈဢမ်ႇမိူၼ်ၵၼ်ၶႃႈၼေႃႈ။ ဝၼ်းမိူဝ်ႈၼႆႉ ၶူဝ်းၶဵဝ်လႄႈလၢႆး ၵေႃႉၸၢႆးႁတ်းႁၢၼ် ႁၢပ်ႇထၢမ်းၵၢၼ်ဝၢၼ်ႈမိူင်း ႁဵတ်းသင်လႄႈ ပၼ်ပိူၼ်ႈဢဝ်သိူဝ်ႈၶူဝ်းႁဝ်းၶႃႈ ၵႂႃႇသႂ်ႇလဵၼ်ႈ၊ ႁဵတ်းသင်လႄႈ ပၼ်ပိူၼ်ႈဢဝ်သိူဝ်ႈၶူဝ်းႁဝ်း ၵႂႃႇသႂ်ႇငၢႆႈငၢႆႈၶႃႈ။ ပေႃးပိူၼ်ႈႁဵတ်းၽိတ်း ၵေႃႈပေႃႉထုပ်ႉ ၵႂႃႇၵီႇၼဵၵ်းတဵၵ်းတဵင် ပေႃႈမႄႈၵူၼ်းမိူင်း။ ပေႃႈမႄႈၵူၼ်းမိူင်းၵေႃႈ တေႁၼ်ဝႃႈပဵၼ်သိုၵ်းတႆး ၵူၺ်းတီႈတႄႉ မၼ်းဢမ်ႇၸႂ်ႈတႆးၶႃႈ၊ ပဵၼ်ပီႈၼွင်ႉဝႃႉၶဝ် သႂ်ႇသိူဝ်ႈၶူဝ်းၵူၺ်း။ ၵွပ်ႈၼၼ် ၶႂ်ႈၽၢၵ်ႇထိုင် တပ်ႉသိုၵ်းတႆး ၶူဝ်းၶဵဝ်ဝၢၼ်ႈႁႆး ထုၵ်ႇလီလႆႈထတ်းသၢင်လႄႈ ထတ်းထွင်ဢိတ်းၼိုင်ႈၶႃႈဝႃႈ ပိူၼ်ႈဢဝ်သိူဝ်ႈၶူဝ်းႁဝ်းၶႃႈ သႂ်ႇၵႂႃႇသႂ်ႇမႃး ၸၢင်ႈၺႃး ပေႃႈမႄႈၵူၼ်းမိူင်း လႃႇလဵၼ်ႈၶႃႈ။ ပေႃးၶဝ်ၵႂႃႇႁဵတ်းၽိတ်း ပေႃးၶဝ်ၵႂႃႇတဵၵ်းတဵင် ပေႃႈမႄႈၵူၼ်းမိူင်းၵေႃႈလီ၊ ၵႂႃႇၵဵပ်းၶွၼ်ႇၵေႃႈလီ၊ ၵႂႃႇၵၼ်ႉၸၼ်လူလၢႆပိူၼ်ႈၵေႃႈယႃႇ ၸႃႉၵႂႃႇၸိူဝ်းၼႆႉ တေပဵၼ်ၽွၼ်းႁၢႆႉ ပဵၼ်ပျႃႉသၼႃႇလူင် ပူဝ်ႇသႂ်ႇႁူဝ်တပ်ႉသိုၵ်းဝၢၼ်ႈႁႆး SSPP ဢမ်ႇႁၢင်ႉၶႃႈ။ ယွၼ်ႉဝႃႈ ပိူၼ်ႈဢဝ်သိူဝ်ႈၶူဝ်း ၵႂႃႇသႂ်ႇလဵၼ်ႈ။ ဝၼ်းမိူဝ်ႈၼႆႉသင် တပ်ႉသိုၵ်းတႆး SSPP ႁတ်းႁၢၼ် ထုၵ်ႇလီဢွၵ်ႇၶေႃႈပိုၼ်ၽၢဝ်ႇ သၢၼ်ၶတ်းၶႃႈဝႃႈ ဢမ်ႇပၼ်သိုၵ်းဝႃႉ သႂ်ႇသိူဝ်ႈၶူဝ်းတႆး ယွၼ်ႉဝႃႈ သိုၵ်းဝႃႉၵေႃႈ မီးသိူဝ်ႈၶူဝ်းၶဝ်၊ တႆးၵေႃႈ မီးသိူဝ်ႈတႆး၊ ဝႃႉၵေႃႈ မီးသိူဝ်ႈဝႃႉ၊ ဢမ်ႇထုၵ်ႇလီလႆႈယႃႉၸိုဝ်ႈသဵင်ၵၼ်။ ပိူၼ်ႈႁၼ်ယဝ်ႉၵေႃႈ ၵူဝ်ပိူၼ်ႈႁၼ်ၽိတ်းၶႃႈဝႃႈ သႂ်ႇသိူဝ်ႈၶူဝ်းတႆးသေလႄႈ မႃးလွၵ်ႇငိုတ်ႈတႆး မႃးယႃႉမိူင်းတႆး ဢဝ်ဝႆႉ။ ဝၼ်းမိူဝ်ႈၼႆႉသင် တပ်ႉသိုၵ်းဝၢၼ်ႈႁႆးႁဝ်းၶႃႈ ႁတ်းႁၢၼ် ထုၵ်ႇလီလႆႈပိုၼ်ၽၢဝ်ႇပဵၼ်တၢင်းၵၢၼ် ဝႃႈဢမ်ႇပၼ်သႂ်ႇသိူဝ်ႈၶူဝ်းတႆး ၸွင်ႇႁတ်းၶႃႈ။ ဝၼ်းမိူဝ်ႈၼႆႉ ၶႂ်ႈထၢမ်ထိုင် တပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး ၽူႈယႂ်ႇၵူၼ်းလူင် လၢႆၸဝ်ႈ မိူၼ်ၼင်ႇ ၸဝ်ႈပၢင်ႇၾႃႉၵေႃႈလီ၊ ၸဝ်ႈသူႉ ၸဝ်ႈၶုၼ်သႅင် လႄႈ ၶိူဝ်းတႆး လၢႆလၢႆၸဝ်ႈ ၸွင်ႇမီးၽႂ်ႁတ်းဢွၵ်ႇမႃးသၢၼ်ၶတ်းသိုၵ်းဝႃႉၶႃႈ။ ၼႆႉၵေႃႈပဵၼ်ငဝ်းလၢႆး သိုၵ်းဝႃႉ ယႃႉမိူင်းတႆး သႂ်ႇၶူဝ်းတႆးသေလႄႈ သၢင်ႈလၢဝ်ႉၵႂႃႇမႃး ၼႂ်းၽႅၼ်ႇလိၼ်ၸိုင်ႈတႆး ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ တွၼ်ႈလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၶႃႈ တီႈၶဝ်ႈမႃး ၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၾဵတ်ႉပုၵ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ ဝၼ်းမိူဝ်ႈၼႆႉၶႃႈ တေယွၼ်းၵိုတ်းတိုဝ်ႉလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။